မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 6 2020 ၶႃႈ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း ၵၢင်ၼႂ်ၸဝ်ႉၶႃႈ 6 မူင်း 37 ၼႃးထီး ၼႂ်းမိူင်းၸိုင်ႈထႆးၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇၼႆႉၼေႃႈ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ယွၼ်ႉၶူဝ်ႇဝိတ်ႉ 2019 ႁႅင်းၵၢၼ်ယၢၼ်မိူင်း ၼပ်ႉႁူဝ်လၢၼ်ႉၼႆႉၼေႃႈ လႆႈထူပ်းတၢင်းယၢပ်ႇၽိုတ်ႇ။ ႁူဝ်ၶေႃႈၶၢဝ်ႇထီႉသွင် ၼမ်ႉထူမ်ႈဝဵင်းၼမ်ႉၸၢင်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းပၢင်သၢႆး ႁူမ်ႈၵၼ်မႄးသဵၼ်ႈတၢင်းသၢႆတၢင်းၼႆႉၼေႃႈ။ ဢေႃႈၶႃႈ ၵေႃႈ တၢင်းသုတ်းၼႆႉၼေႃႈ ၽၢၵ်ႇပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယၢဝ်းၼႆႉၼေႃႈ ဢွၼ်ၵၼ် ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယၢဝ်း တူဝ်လီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸၢဝ်းၵႂႃႇၸိူဝ်းၼႆႉ ဢွၼ်တၢင်းပိူၼ်ႈၼႆႉၼေႃႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ႁႅင်းၵၢၼ်ယၢၼ်မိူင်း ၼပ်ႉႁူဝ်လၢၼ်ႉ လႆႈထူပ်းတၢင်းယၢပ်ႇၽိုတ်ႇ ယွၼ်ႉတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ဢမ်ႇၼၼ် ၶူဝ်ႇဝိတ်ႉ 19 ၼႆႉၼေႃႈ။ မိူဝ်ႈဝၼ်းထီႉ 24 မိူဝ်ႈဝၼ်းထီႉ 24 ၼႆႉၼေႃႈ လိူၼ်ထူၼ်ႈ 6 2020 ၼၼ်ႉၼႆႉၼေႃႈ ၸုမ်းႁႅင်းၵၢၼ်ယၢၼ်မိူင်း ၵူႈမိူင်းမိူင်း ဢၼ်ပၵ်းသဝ်းဝႆႉတီႈ ဝဵင်းလူင် ၵျီႇၼီႇဝႃႇ ၼႆႉၼေႃႈ မိူင်းသဝိတ်ႉသႃႇလႅၼ်ႇ ၼႆႉၼေႃႈ လၢႆးငၢၼ်းလၢတ်ႈဝႃႈ ႁႅင်းၵၢၼ်ယၢၼ်မိူင်း ၼပ်ႉႁူဝ်လၢၼ်ႉၵေႃႉၼႆႉၼေႃႈ ဢၼ်မီးၸွတ်ႇတူဝ်ႈလုမ်ႈၾႃႉ တေလႆႈပွၵ်ႈၶိုၼ်းႁိူၼ်း ဝၢၼ်ႈမိူင်းလႄႈ ႁိူၼ်းယေးၽႂ်မၼ်းၼႃႇ ၵွပ်ႈဢမ်ႇမီးၵၢၼ်ႁဵတ်း ဢမ်ႇမီးငိုၼ်းတွင်း တႃႇၸႂ်ႉၸၢႆႇ ယဝ်ႉသေ ထူပ်းတၢင်းယၢပ်ႇၽိုတ်ႇ ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 2019 လူင်ၼႆႉ ဝႃႈၼႆ။ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽႄႈလၢမ်းၸွတ်ႇတူဝ်ႈၵႂႃႇၼႂ်းလုမ်ႈၾႃႉၼႆႉသေ ႁဵတ်းႁႂ်ႈ ၸဝ်ႈႁူင်းၵၢၼ်လူင်ၶဝ် လႆႈၵိုတ်းယင်ႉ ႁူင်းၵၢၼ်လႄႈ ၵၢၼ်ငၢၼ်းဝႆႉသေ ႁဵတ်းႁႅင်းၵၢၼ်ယၢၼ်မိူင်းၶဝ်ၵေႃႈ ယွၼ်ႉဝႃႈ ႁူင်းၵၢၼ်ၵိုတ်းယင်ႉဝႆႉလႄႈ ဢမ်ႇမီးၵၢၼ်တေႁဵတ်းၵူၺ်းသေဢမ်ႇၵႃး ဝဵင်းဢၼ်ၶဝ်ယူႇ မိူင်းဢၼ်ၶဝ်ၵႂႃႇယူႇသေ ႁဵတ်းၵၢၼ်ယူႇၼၼ်ႉၵေႃႈ သမ်ႉပိၵ်ႉဢိုတ်းမိူင်း ႁၢမ်းလွင်ႈၵႂႃႇမႃးဝႆႉပႃးလႄႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းၽႂ်မၼ်း ၼၼ်ႉမီးယူႇတင်းၼမ် ဝႃႈၼႆ။ ပေႃးမႃးထတ်းသၢင်တူၺ်းၶိုၼ်း ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ယူႇတီႈ ၵူႈတၢင်းၼႂ်းလုမ်ႈၾႃႉၼႆႉ ၵမ်ႈၽွင်ႈ ဢမ်ႇမီးၵၢၼ်ႁဵတ်း ဢမ်ႇမီးငိုၼ်းၵိၼ်ၶဝ်ႈသေတႃႉၵေႃႈ ငိုၼ်းဢွၵ်ႇ သမ်ႉမီးယူႇၵူႈလိူၼ် မိူၼ်ၼင်ႇ ၵႃႈၶၢတ်ႈႁွင်ႈ ၵႃႈၼမ်ႉၵႃႈၾႆး ၵႃႈၵိၼ်ယႅမ်ႉၸိူဝ်းၼႆႉ ပဵၼ်ငိုၼ်းဢွၵ်ႇယူႇၵူႈဝၼ်းၵူႈလိူၼ်သေ ၼႂ်းငဝ်းလၢႆးၸိူင်ႉၼႆ ယႃႇဝႃႈတႃႇသူင်ႇပၼ်တၢင်းႁိူၼ်း မိူၼ်မိူဝ်ႈလႆႈႁဵတ်းၵၢၼ်ၼၼ်ႉလႃႇ တႃႇသူင်ႇသၢင်ႈၵိၼ် တႃႇယူႇသၢင်ႈၵိၼ်သဝ်း ႁႂ်ႈတွင်ႉတဵမ်ၵႂႃႇၵူႈဝၼ်းၵူၺ်း မီးလွင်ႈယၢပ်ႇၽိုတ်ႇတႄႉတႄႉ ဝႃႈၼႆ။ ၸုမ်းႁႅင်းၵၢၼ်ယၢၼ်မိူင်း ၵူႈမိူင်းမိူင်း လၢမ်းၶၢတ်ႈဝႃႈ ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 2019 သေ မီးႁႅင်းၵၢၼ်ယၢၼ်မိူင်း 164 လၢၼ်ႉ လႆႈထူပ်းတၢင်းယၢပ်ႇၽိုတ်ႇယူႇသေ ၼႂ်းၼၼ်ႉ တေလႆႈႁၼ်ပႃး ၼၢင်းယိင်း ၶိုင်ႈပၢႆ ဝႃႈၼႆ။ ၵူၼ်းမိူင်းဢၼ်ၵႂႃႇႁဵတ်းၵၢၼ် တၢင်ႇဝၢၼ်ႈတၢင်ႇမိူင်း ၵႂႃႇပဵၼ်ႁႅင်းၵၢၼ် တၢင်ႇဝၢၼ်ႈတၢင်ႇမိူင်းသေ ပွၵ်ႈၶိုၼ်းမိူင်းႁူမ်ႈတုမ်ၼၼ်ႉၼႃႇ မီးယူႇမွၵ်ႈ 100,000 ၵေႃႉသေ တီႈမိူင်းပင်ႇၵလႃးတဵတ်ႈၵေႃႈမီး ဢၼ်ပွၵ်ႈမႃးၶိုၼ်း ၼႂ်းမိူင်းမီးယူႇ 200,000 ၵေႃႉ လႄႈ ၵူၼ်းမိူင်းဢိၼ်ႇတိယႃႇ ဢၼ်ၵႂႃႇႁဵတ်းၵၢၼ်ၸွမ်း ႁိူဝ်းတမ်ႇငႃႇ ၼႂ်းၼမ်ႉပၢင်ႇလၢႆႇသေ ပွၵ်ႈၶိုၼ်းၼႂ်းမိူင်းဢိၼ်ႇတိယႃႇၼၼ်ႉၼႃႇ မီးယူႇမွၵ်ႈ 500,000 ၵေႃႉ ဝႃႈၼႆ။ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ယွၼ်ႉၶူဝ်ႇဝိတ်ႉ 2019 ဢၼ်ၶဝ်ႈမႃးႁၢဝ်ႈႁႅင်းဝႆႉယူႇ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆႉၼေႃႈ ႁဵတ်းႁႂ်ႈ ႁႅင်းၵၢၼ်ယၢၼ်မိူင်းၼႆႉၼေႃႈ ၼပ်ႉႁူဝ်လၢၼ်ႉ လႆႈထူပ်းတၢင်းယၢပ်ႇၽိုတ်ႇၼႆႉၶႃႈၼေႃႈ ယွၼ်ႉၶူဝ်ႇဝိတ်ႉ 2019 လွင်ႈၼႆႉၼႆႉၶႃႈၼေႃႈ။ ဝႃႈတႄႉပဵၼ်ပီႈၼွင်ႉတႆးႁဝ်းၶႃႈၵေႃႈလီ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉၵူႈၸၢဝ်းၶိူဝ်းလႄႈ ၸၢဝ်းလူၵ်ႈၼႆႉၼေႃႈ လႆႈထူပ်းတၢင်းယၢပ်ႇၽိုတ်ႇ ယွၼ်ႉၶူဝ်ႇဝိတ်ႉ 2019 လွင်ႈၼႆႉ ၵႂႃႇၵူႈတီႈၵူႈတၢင်း ယဝ်ႉဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၵၼ်ၶႃႈ။ ယွၼ်ႉၽူၼ်တူၵ်းႁႅင်းလႄႈ ၼမ်ႉထူမ်ႈၼႂ်းၸႄႈဝဵင်းၼမ်ႉၸၢင်ၼႆႉၶႃႈၼေႃႈ။ ၼႂ်းပီၼႆႉ ၽူၼ်လူင်လူမ်းလူင် ၽတ်ႉၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆလၢႆပိုၼ်ႉတီႈသေ ႁဵတ်းႁႂ်ႈၵူၼ်းမိူင်းလႆႈႁပ်ႉလွင်ႈလူႉသုမ်း မႃးၸွမ်းၽူၼ်လူမ်းတင်းၼမ်လႄႈ တီႈၼႂ်းဝဵင်းၼမ်ႉၸၢင်ၵေႃႈ ၽူၼ်လူမ်းတူၵ်းၶဝ်ႈမိူၼ်ၵၼ်သေ ၼမ်ႉထူမ်ႈမၢင်ပိုၼ်ႉတီႈယူႇယဝ်ႉ။ ဝၼ်းထီႉ 24 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 5 ၶမ်ႈၼႆႉၼေႃႈ ပီတႆး 2114 ၼီႈ ႁိူၼ်းၵူၼ်းမိူင်းၼႆႉၼေႃႈ ဢၼ်လၢႆလၢႆတီႈၼႆႉၼေႃႈ တီႈဢၼ်ယူႇဝႆႉတီႈလိၼ်တႅမ်ႇၼႆႉၼေႃႈ ၼႂ်းပွၵ်ႉၼိုင်ႈၼၼ်ႉလႄႈ ၼမ်ႉလႆထူမ်ႈတၢင်းၼႆႉၼေႃႈ ဢိၵ်ႇတင်း ႁိူၼ်းၵူၼ်းမိူင်းၵမ်ႈၽွင်ႈယူႇၼႆယဝ်ႉၼႆႉၼေႃႈ။ ၵူၼ်းမိူင်းၵေႃႉၼိုင်ႈလၢတ်ႈၼႄဝႃႈ ၽူၼ်တူၵ်းမိူဝ်ႈယၢမ်းဝၢႆးဝၼ်း 2 မူင်းပၢႆသေ ႁိူတ်ႇၵႂႃႇ မိူဝ်ႈၸမ်ႁူဝ်ၶမ်ႈ ၽူၼ်တူၵ်းပွၵ်ႈၵမ်းၼႆႉ ႁႅင်းၼႃႇၶႃႈ လူမ်းတႄႉဢမ်ႇပႃး။ ၽူၼ်တူၵ်းႁႅင်းပွၵ်ႈလႂ်ၵေႃႈ ပိုၼ်ႉတီႈဢၼ်ႁဝ်းၶႃႈယူႇၼႆႉ ၼမ်ႉၵႆႉထူမ်ႈသဵၼ်ႈတၢင်း လႄႈ ႁိူၼ်းၵူၼ်းမိူင်း မၢင်ႁိူၼ်းတႃႇသေႇ ယွၼ်ႉဝႃႈ ပိုၼ်ႉတီႈဢၼ်ႁဝ်းၶႃႈယူႇၼႆႉ လိၼ်မၼ်းတႅမ်ႇ လိူဝ်တၢင်ႇတီႈဝႆႉ ပေႃးၽူၼ်ႁိူတ်ႇၵေႃႈ ၼမ်ႉယွမ်းလူင်းဝႆႉယူႇ။ ပေႃးၼမ်ႉယွမ်းလူင်းၵႂႃႇတႄႉ ဢၼ်ၵိုတ်းဝႆႉသမ်ႉ တေပဵၼ်လိၼ်ၵူမ်ႇငၢႆႈလႄႈ ယုၵ်းယၵ်းၸိူဝ်းၼႆႉ ၶူဝ်းၶွင်လႆႈလူႉသုမ်း ၸွမ်းၼမ်ႉၽူၼ်တႄႉ ၶႃႈႁဝ်းဢမ်ႇပႆႇလႆႈငိၼ်းသင် လၢတ်ႈၼႄၼင်ႇၼႆ။ ၼႂ်းလိူၼ်ထီႉ 6 2020 ၼႆႉၵူၺ်း ၽူၼ်လူင် လူမ်းလူင် ၽတ်ႉၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆလၢႆပိုၼ်ႉတီႈ လႄႈ ၼမ်ႉႁူၺ်ႈၼမ်ႉလွႆ လၢႆလၢႆတီႈ လၢႆလၢႆတၢင်း လႆၼွင်းၶဝ်ႈၼႂ်းဝဵင်းသေဢမ်ႇၵႃး ႁိူၼ်းၵူၼ်းမၢင်ပိုၼ်ႉတီႈသမ်ႉ လႆႈႁပ်ႉၽွၼ်းႁၢႆႉၽွၼ်းၸႃႉ ၸွမ်းလူမ်းလႅင်ႉလူင် ၽတ်ႉဢဝ်လင်ႁိူၼ်း လဵၵ်းမုင်း ပိဝ်ဢွၵ်ႇၵႂႃႇယူႇယဝ်ႉ။ ၽူၼ်တူၵ်းႁႅင်းလႄႈ ၼမ်ႉထူမ်ႈၼႂ်းဝဵင်းၼမ်ႉၸၢင် ၼႂ်းပီၼႆႉ ၽူၼ်လူင် လူမ်းလူင် ၽတ်ႉၶဝ်ႈမႃးၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈလၢႆလၢႆပိုၼ်ႉတီႈၵေႃႈ လႆႈထူပ်းတၢင်းယၢပ်ႇၽိုတ်ႇ မိူၼ်ၵၼ်ၼႆႉၼေႃႈ လႆႈထူပ်းၽေးၼမ်ႉထူမ်ႈၵေႃႈလီ လူမ်းႁႅင်းၵေႃႈလီၼႆႉၼေႃႈ။ မိူဝ်ႈဝၼ်းထီႉ 20 ၼႆႉၼေႃႈ လိူၼ်ထူၼ်ႈ 6 2020 လိူၼ် 8 မႂ်ႇ 1 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ယွၼ်ႉၼႅၼ်ႈၽွင်းၶၢဝ်းႁိုဝ်ၶၢဝ်းၽူၼ်ၼႆႉ မီးလွင်ႈယၢပ်ႇၽိုတ်ႇ လွင်ႈၵႂႃႇမႃးတွၼ်ႈတႃႇတေႁဵတ်းၵၢၼ် ၸွမ်းၼင်ႇဝၢၼ်ႈၼွၵ်ႈ လႄႈ ၵူၼ်းမိူင်း ဝၢၼ်ႈၼိုင်ႈ ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼႃႇ လဵၵ်ႉၼုမ်ႇထဝ်ႈ 3700 ၼႃႇ ၸင်ႇႁူမ်ႈၵၼ် ႁွတ်ႈၵႂႃႇၸွမ်းႁူဝ်ႉႁိူၼ်းၼႃႇ မႄးသဵၼ်ႈတၢင်းသၢႆတၢင်း ၸွမ်းၵိဝ်ႇၸွမ်းဝၢၼ်ႈၼႃႇ ယူႇတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၵေႃႈ လႆႈၵႂႃႇၸွႆႈထႅမ်ႁဵတ်းသၢင်ႈပၼ် တႃႇပေႃးယဝ်ႉတူဝ်ႈလီငၢမ်းမိူၼ်ၵၼ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးတွတ်ႉလႅဝ်း တႅမ်ႈတၢင်ႇဝႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၼမ်ႉၽူၼ်တူၵ်းၼမ်ႉထူမ်ႈ တီႈဝဵင်းၼမ်ႉၸၢင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈၼိုင်ႈၵေႃႈ တေပဵၼ်လွင်ႈထိူၼ်ႇၶိူဝ်းပႃႇမႆႉႁဝ်းၶႃႈ ဢမ်ႇပေႃးၶႂ်ႈၶႅမ်ႉယဝ်ႉၼႆႉၼေႃႈ။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢွၼ်ၵၼ်တတ်း ဢွၼ်ၵၼ်ယႃႉယူႇ ၵူႈမိုဝ်ႉၵူႈဝၼ်းၼႆႉၼေႃႈ။ တူၼ်ႈမႆႉၵေႃႈ ယႂ်ႇဢမ်ႇတၼ်းၼႆႉၼေႃႈ။ တူၼ်ႈယႂ်ႇမၼ်းၵေႃႈ ဢမ်ႇၶႂ်ႈမီးယဝ်ႉယၢမ်းလဵဝ်ၼႆႉၼေႃႈ။ ၼႆႉၵေႃႈ ႁဵတ်းႁႂ်ႈ ပေႃးၶၢဝ်းယၢမ်းၽူၼ်တူၵ်းမႃးၼႆႉၵေႃႈ ႁဵတ်းႁႂ်ႈၼမ်ႉထူမ်ႈ ၸွမ်းသဵၼ်ႈတၢင်းသၢႆတၢင်းၵေႃႈလီ ၼမ်ႉထူမ်ႈၸွမ်းႁေႃၸွမ်းႁိူၼ်းပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ထိုင်ၶၢဝ်းယၢမ်းယဝ်ႉၼႆႉ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လူဝ်ႇဢွၼ်ၵၼ်ႁၵ်ႉသႃသိင်ႇဝႅတ်ႉလွမ်ႉၼႆႉၼေႃႈ။ ႁၵ်ႉသႃသၽႃႇဝ မၢင်ၸိူဝ်းၼႆႉ ၸိုင်ႈတႆးႁဝ်းၶႃႈဝႆႉၼႆႉၼေႃႈ။ သင်ဝႃႈၶႃႈဢမ်ႇႁၵ်ႉသႃၼႆၵေႃႈ တေမီးၽႂ်ၶႃႈ တေမႃးႁၵ်ႉသႃ သိင်ႇဝႅတ်ႉလွမ်ႉလႄႈ သၽႃႇဝ မိူင်းၸၼ်လွႆ ၸိုင်ႈတႆးႁဝ်းၶႃႈ ဝႆႉပၼ်လႆႈၼႆႉၼေႃႈ။ လိူဝ်သေႁဝ်းၶႃႈ ပီႈၼွင်ႉၸၢဝ်းၵိူဝ်း မိူင်းၸၼ်လွႆ ၸိုင်ႈတႆးႁဝ်းၶႃႈ ၶိုၼ်းၵူၺ်းၼႆႉၼေႃႈ။ ဢေႃႈၶႃႈ သိုပ်ႇၼႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းပၢင်သၢႆး ႁူမ်ႈၵၼ်မႄးသဵၼ်ႈတၢင်းသၢႆတၢင်း ၼင်ႇႁိုဝ်ပေႃးတေၵႂႃႇမႃးငၢႆႈလီၼႆႉၼေႃႈ။ ၼင်ႇႁိုဝ်ပေႃႈမႄႈၵူၼ်းမိူင်း ၸိူဝ်းယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ပေႃးတေၵႂႃႇမႃးငၢႆႈလီသေ ၵူၼ်းဝၢၼ်ႈမႂ်ႇသုင် လဵၵ်ႉၼုမ်ႇထဝ်ႈ 3700 ၼႆႉၼေႃႈ ႁူမ်ႈၵၼ် သိူဝ်ႇသဵၼ်ႈတၢင်းသၢႆတၢင်း ၶဝ်ႈဝၢၼ်ႈမႂ်ႇသုင် ၸႄႈဝဵင်းပၢင်သၢႆး ၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈႁူၵ်း 2020 လိူၼ်ပႅတ်ႇမႂ်ႇ သီႇၶမ်ႈ ပီတႆး 2114 ၼႆႉ ၶၢဝ်းယၢမ်းဝၢႆးဝၼ်းၼၼ်ႉ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၽူႈၵၢင်ႉဝၢၼ်ႈမႂ်ႇသုင် ဢွၼ်ႁူဝ်ၼမ်းၼႃႈ ၸိူဝ်းပဵၼ်လုၵ်ႈဝၢၼ်ႈတင်းသဵင်ႈသေ ႁူမ်ႈၵၼ် မႄးသိူဝ်ႇသဵၼ်ႈတၢင်းသၢႆတၢင်း တၢင်းၶဝ်ႈဝၢၼ်ႈမႂ်ႇသုင်ၼႆယဝ်ႉ။ ၵူၼ်းဝၢၼ်ႈမႂ်ႇသုင်ၵေႃႉၼိုင်ႈ လၢတ်ႈၼႄဝႃႈ ယိူင်းဢၢၼ်း ဢၼ်လႆႈမႄးသိူဝ်ႇသဵၼ်ႈတၢင်းသၢႆတၢင်းၼႆႉတႄႉ ၵွပ်ႈဝႃႈ ထိုင်မႃးၶၢဝ်းႁိုဝ်ၶၢဝ်းၽူၼ်ယဝ်ႉလႄႈ သဵၼ်ႈတၢင်းသၢႆတၢင်းၵေႃႈ လူႉလႅဝ်ၼမ် မၢင်တီႈပဵၼ်လုၵ်းပဵၼ်ထၢင်ဢႃႈ။ ပေႃးၽူၼ်တူၵ်းမႃးၼႆ ၵူၼ်းမိူင်းၸိူဝ်းႁေႃႈလူတ်ႉ ၶိူင်ႈလူတ်ႉၵႃးၵႂႃႇမႃး သမ်ႉပေႃးဝႄႈၵၼ်ယၢပ်ႇဢႃႈ။ မၢင်တီႈပဵၼ်ဢုင်ဢႃႈ ပဵၼ်ၵူမ်ႇ ဢမ်ႇလၢမ်းႁူႉလႆႈဝႃႈ မၼ်းလိုၵ်ႉ တိုၼ်းၵႃႈႁိုဝ်ဢႃႈ ထိုင်တီႈလူမ်ႇၺႃးယဝ်ႉဢႃႈ ၸင်ႇႁူႉဝႃႈမၼ်းလိုၵ်ႉ ယွၼ်ႉၼမ်ႉၽူၼ်ဢႃႈ ယိုင်တဵမ်ဝႆႉ ဝႃႈၼႆဢႃႈ။ ၵွပ်ႈၼႆ ၼင်ႇႁိုဝ်ပေႃႈမႄႈၵူၼ်းမိူင်း ၸိူဝ်းၵႂႃႇမႃးပႆ ပေႃးတေၵႂႃႇမႃးငၢႆႈလူမ်ၸႂ်ၼၼ်ႉၼႃႇ ၽူႈယႂ်ႇၵူၼ်းလူင် ဝၢၼ်ႈမႂ်ႇသုင် ၸင်ႇဢွၼ်ႁူဝ်ၼမ်းၼႃႈ ၸိူဝ်းပဵၼ်လုၵ်ႈဝၢၼ်ႈတင်းသဵင်ႈသေ ၸိူဝ်းဢၼ်မီးထူဝ်ႇၵေႃႈ ဢဝ်ထူဝ်ႇတေႃႉတၢင်ႇသၢႆးပၼ် ၸိူဝ်းဢမ်ႇမီးထူဝ်ႇၵေႃႈ ဢဝ်သဵမ် ႁူမ်ႈၵၼ်မႄးသိူဝ်ႇ မႄးထူမ်ႇမႃး သဵၼ်ႈတၢင်းသၢႆတၢင်း တင်ႈတႄႇၶၢဝ်းယၢမ်းဝၢႆးဝၼ်း 1 မူင်းၼႆႉၼေႃႈ တေႃႇထိုင်ယၢမ်းတၢမ်းၶမ်ႈ ၸင်ႇတေယဝ်ႉတူဝ်ႈလီငၢမ်း ၼႆယဝ်ႉဢႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထိုင်မႃးၶၢဝ်းႁိုဝ်ၶၢဝ်းၽူၼ်ယဝ်ႉလႄႈၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆ ၸိုင်ႈတႆးၶႃႈၼႆႉၵေႃႈ ဢွၼ်ၵၼ်မႄးသဵၼ်ႈတၢင်းသၢႆတၢင်း ၼႂ်းဝၢၼ်ႈၼႂ်းၼႃးၼႆႉၼေႃႈ။ သင်ဝႃႈဢမ်ႇမႄးၼႆၵေႃႈ တေၵႂႃႇမႃးယၢပ်ႇႁႃႉ ဢမ်ႇဝႃႈလူတ်ႉၶိူင်ႈၵေႃႈလီ ထူဝ်ႇၵႃး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈတေၵႂႃႇတေမႃးယၢပ်ႇႁႃႉ။ ၵွပ်ႈဝႃႈ မိူင်းသၼ်လွႆ ၸိုင်ႈတႆးၶႃႈၼၼ်ႉၵေႃႈ ႁူႉၵၼ်ယူႇၼႆႉၼေႃႈ သဵၼ်ႈတၢင်းသၢႆတၢင်း မၢင်ဝၢၼ်ႈမၢင်ဝဵင်းၼႆႉၵေႃႈ ၶႅမ်ႉဝႆႉၼႆႉၼေႃႈ မၢင်ဝၢၼ်ႈမၢင်ဝဵင်းၵေႃႈ ဢမ်ႇပႆႇၶႅမ်ႉႁႃႉ တိုၵ်ႉပဵၼ်တၢင်းလိၼ်ယူႇၼႆႉၼေႃႈ ၵႂႃႇၵႂႃႇမႃးမႃး သဵၼ်ႈတၢင်းသၢႆတၢင်းၼႆႉၵေႃႈ ပဵၼ်လုၵ်းပဵၼ်ဢုင်ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆ ၸိုင်ႈတႆးၶႃႈၼႆႉၵေႃႈ တေႁူႉၵၼ်လီလႄႈ ပွင်ႇၸႂ်ၵၼ်ယူႇၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶလိပ်ႉဝီႇတီႇဢူဝ်ႇ ၼႂ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ တိတ်းတၢမ်းပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။